မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း လွင်ႈတၢင်းပိူင်ပဵၼ်တီႈမိူင်းဢမေႇရိၵႃႇၼႆႉၶႃႈ။ မိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇလူင်ဝႆႉယူႇၵေႃႈဝႃႈလႆႈၼႆႉၶႃႈၼေႃႈ။ မိူဝ်ႈဝႃးၶႃႈၼေႃႈ ဝၼ်းထီႉ 27 လိူၼ်ထူၼ်ႈ 11 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းၵေႃႉၼိုင်ႈ ၶဝ်ႈၵႂႃႇယိုဝ်းၾၢႆႇႁူမ်ႇလူမ်ႈ တီႈႁိမ်းႁိူၼ်းႁေႃၶၢဝ် တီႈဝဵင်းလူင် ဝေႃႇသျိင်ႇတၼ်ႇ DC မိူင်းဢမေႇရိၵႃႇၶႃႈၼေႃႈ ထိုင်တီႈႁဵတ်းႁႂ်ႈၾၢႆႇႁူမ်ႇလူမ်ႈၼၼ်ႉ မၢတ်ႇၸဵပ်းႁၢဝ်ႈႁႅင်းသေ ၶၢဝ်းယၢမ်းသိုပ်ႇမႃးၵေႃႈ လႆႈႁူႉဝႃႈ လူႉသဵင်ႈသၢႆၸႂ်ၵႂႃႇၼၼ်ႉ ႁဵတ်းၼႆၶႃႈၼႃႇ။ ႁႄႉလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွမ်းႁႃၶႃႈၼေႃႈ တူဝ်ၵူၼ်းၵေႃႉဢၼ်ယိုဝ်းၼၼ်ႉၼႆႉ လိုၼ်းသုတ်းၼႆႉၵေႃႈ တီႉၺွပ်းလႆႈႁႄႉ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈႁူႉဝႃႈ ပဵၼ်ၵူၼ်းမိူင်းဢႃႇၾၵႃႇၼိသတၢၼ်ႇၼႆႉၶႃႈၼေႃႈ။ ပဵၼ်ၵူၼ်းၵေႃႉၼႆႉၶႃႈ ၶႅပ်းႁၢင်ႈတီႈဢၼ်ၼႄဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ႁႄႉၵေႃႈ ၼႂ်းမိူဝ်ႈလဵဝ်ၼႆႉၶႃႈၼႃႇ မီးၽွၼ်းတုမ်ႉယွၼ်ႈဢၼ်ၸွမ်းမႃး တင်းၼမ်တင်းလၢႆၼႆႉၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈၼႃႇ ဢမ်ႇႁိုင်သင်ၶႃႈၼေႃႈ တၢင်းၾၢႆႇႁွင်ႈၵၢၼ်လူင် ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇ ၵိုတ်းပႅတ်ႈ ပိၵ်ႉပႅတ်ႈ လွင်ႈယိုၼ်ႈယွၼ်းဝီႇသႃႇၶဝ်ႈမိူင်း ၶွင်ၵူၼ်းဢႃႇၾၵၼ်ႇ ဢမ်ႇၼၼ်ၵေႃႈ ၵူၼ်းမိူင်းဢႃႇၾၵႃႇၼိသတၢၼ်ႇ တင်းသဵင်ႈတင်းမူတ်းယဝ်ႉၼႆႉၶႃႈၼေႃႈ။ တေပိၵ်ႉၵႂႃႇ တေႃႇထိုင်မိူဝ်ႈလႂ်ၸိူင်ႉႁိုဝ်တႄႉၵေႃႈ ဢမ်ႇႁူႉ ႁဵတ်းၸိူင်ႉၼႆၼႆႉၶႃႈဢေႃႈ။ မိူဝ်ႈလဵဝ်ၼႆႉၼႆႉၶႃႈၼေႃႈ ၵေႃႈႁဵတ်းႁႂ်ႈၵူၼ်းမိူင်းဢႃႇၾၵၼ်ႇ ၵူၼ်းမိူင်းဢႃႇၾၵႃႇၼိသတၢၼ်ႇၶႃႈၼႃႇ တီႈဢၼ်ယိုၼ်ႈယွၼ်းဝႆႉ ပိူဝ်ႈတႃႇတေၶဝ်ႈမိူင်းဝႃႈ ပေႃးယဝ်ႉၵေႃႈ လွင်ႈႁဵတ်းတၢင်းသၢင်ႈ ၵဵဝ်ႇလူၺ်ႈလွင်ႈဝႂ်ၶဝ်ႈမိူင်း ၶွင်ပီႈၼွင်ႉၵူၼ်းမိူင်းဢႃႇၾၵႃႇၼိသတၢၼ်ႇၼႆႉ ထုၵ်ႇၵိုတ်းဝႆႉတင်းသဵင်ႈယဝ်ႉၼႆႉၶႃႈၼေႃႈ။ တေၵိုတ်းဝႆႉ ႁိုင်ၵႃႈႁိုဝ်ၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ၶဝ်ဢမ်ႇတတ်းမၵ်းၶိင်ႇၶၢဝ်းယၢမ်းမၼ်း ႁဵတ်းၸိူင်ႉၼႆၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈႁၼ်ဝႃႈ လွင်ႈႁဵတ်းတၢင်းသၢင်ႈၵူၼ်းၵေႃႉလဵဝ်သေၵေႃႈ ႁဵတ်းႁႂ်ႈတိူဝ်ႉၶိူဝ်းၵူၼ်းတင်းမိူင်းၶႃႈၼေႃႈ ၵူၼ်းတင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈၼႃႇ။ လႆႈႁူႉဝႃႈ ၽူႈၸၢႆးၵေႃႉၼႆႉၶႃႈၼႃႇ ၵေႃႈပဵၼ်ၵူၼ်းဢႃႇၾၵၼ်ႇၼၼ်ႉၶႃႈၼႃႇၼေႃႈ ၶဝ်ပဵၼ်ၵူၼ်းပၢႆႈၽေး ႁဵတ်းၸိူင်ႉၼႆၶႃႈဢေႃႈ။ ပဵၼ်ၵူၼ်းပၢႆႈၽေးယဝ်ႉၵေႃႈ ၶဝ်ႈမႃးတီႈၼႂ်းမိူင်းဢမေႇရိၵႃႇၼႆႉၼႆၶႃႈ။ လႆႈႁူႉဝႃႈ ၶဝ်ၼႆႉ မိူဝ်ႈဢွၼ်တၢင်းၼႆႉၵေႃႈ ၸွႆႈထႅမ်ၼႃႈၵၢၼ်တၢင်းငၢၼ်းၶွင် CIA ပႃး ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈၼေႃႈ။ လွင်ႈတၢင်းတီႈဢၼ်မၼ်းၸၢႆးလႆႈႁဵတ်းသၢင်ႈၵႂႃႇၸိူင်ႉၼႆတႄႉၵေႃႈ ပဵၼ်ယွၼ်ႉပိူဝ်ႈသင်ၼႆတႄႉၵေႃႈ ဢမ်ႇလႆႈႁူႉဝႃႈၼႆသေတႃႉ လၢႆလၢႆၵေႃႉလၢႆလၢႆၵူၼ်းတႄႉၵေႃႈ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်မႃး တင်းၼမ်ၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇတီႈမိူင်းဢႃႇၾၵႃႇၼိသတၢၼ်ႇၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၶႃႈၼေႃႈ မၼ်းၵေႃႈတေမီးယူႇသွင်ပႃႈသွင်ၾၢႆႇ ႁဵတ်းၸိူင်ႉၼႆၼႃႇ။ မိူဝ်ႈဢွၼ်တၢင်းၼႆႉၵေႃႈ ယၢမ်ႈမီးတပ်ႉသိုၵ်းဢမေႇရိၵၢၼ်ႇ ၸွင်ႇမႅၼ်ႈၶႃႈႁိုဝ် ႁဵဝ်ႇၵေႃႈ မၼ်းၵေႃႈမီးလူင်ပွင်ၸိုင်ႈဢႃႇၾၵၼ်ႇ ႁဵတ်းၼႆၶႃႈၼႃႇ။ ႁဵဝ်ႇၵေႃႈ ဝၢႆးလင်သေ ဢမေႇရိၵၢၼ်ႇထွၼ်သိုၵ်းဢွၵ်ႇမႃးၼႆႉၵေႃႈ တၢင်းၾၢႆႇၸုမ်းတႃႇလီႇပၢၼ်ႇၶဝ်ၼၼ်ႉၵေႃႈ လႆႈၶဝ်ႈယိုတ်းဢမ်ႇၼၢတ်ႈသေၵေႃႈ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းမႃး မိူဝ်ႈလဵဝ်ၵေႃႈ ပဵၼ်လူင်ပွင်ၸိုင်ႈတႃႇလီႇပၢၼ်ႇ ႁဵတ်းၸိူင်ႉၼႆၶႃႈၼေႃႈ။ ႁႄႉလႄႈ ၵူၼ်းဢႃႇၾၵၼ်ႇ ဢၼ်ယူႇၾၢႆႇဢမေႇရိၵၢၼ်ႇၼၼ်ႉၼႆႉၵေႃႈ လႆႈဢွၼ်ၵၼ်ပၢႆႈၽေး တင်းၼမ်တင်းလၢႆၶႃႈၼေႃႈ။ ပေႃးဝႃႈဢမ်ႇပၢႆႈၼႆၵေႃႈ သင်ဝႃႈၸိူဝ်းၶဝ်ယူႇဝႆႉတီႈမိူင်းဢႃႇၾၵႃႇၼိသတၢၼ်ႇၼၼ်ႉၼႆၵေႃႈ မၼ်းတေႁဵတ်းႁႂ်ႈၸိူဝ်းၶဝ်ဢမ်ႇလွတ်ႈၽေးၼႆၶႃႈၼေႃႈ။ ၸွမ်းၼင်ႇတီႈႁဝ်းၶႃႈၼႆႉၵေႃႈ လႆႈႁၼ်ၶၢဝ်ႇငၢဝ်းၶႃႈၼေႃႈ ၸိူဝ်းၶဝ်ၼႆႉၵေႃႈ ပၢႆႈတင်းၼမ်တင်းလၢႆ ႁဵတ်းၼႆ ႁဵတ်းၸိူင်ႉၼႆၶႃႈၼႃႇ။ သေလႄႈ ပေႃးဝႃႈပၢႆႈမႃးယဝ်ႉၼႆၶႃႈၼေႃႈ မၢင်ၸိူဝ်းၼႆႉၵေႃႈ မိူၼ်ၼင်ႇၸႂ် မၢင်ၸိူဝ်းၼႆႉၵေႃႈ ဢမ်ႇမိူၼ်ၼင်ႇၸႂ် ႁဵဝ်ႇၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ တင်းၼမ်တင်းလၢႆ ႁဵတ်းၼႆၼၼ်ႉၶႃႈၼႃႇ။ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ တီႈမိူင်းဢမေႇရိၵႃႇၼႆႉ သမ်ႉပဵၼ်မိူင်းလိူၵ်ႈတင်ႈၶႃႈၼေႃႈ လူင်ပွင်ၸိုင်ႈပၢၼ်ၼိုင်ႈလႄႈပၢၼ်ၼိုင်ႈၼႆႉ မၼ်းၵေႃႈဢမ်ႇမိူၼ်ၵၼ် ႁဵတ်းၼႆၶႃႈဢေႃႈ။ လႆႈႁူႉဝႃႈ တွၼ်ႈတႃႇဝႂ်ဢၼ်ပၼ်ၶႂၢင်ႉယူႇၸူဝ်ႈၶၢဝ်း တွၼ်ႈတႃႇၵူၼ်းမိူင်းဢႃႇၾၵၼ်ႇၼႆႉၶႃႈၼႃႇ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇၼႆႉ လႆႈပိုၼ်ၽၢဝ်ႇပိၵ်ႉဢိုတ်းၵိုတ်းပႅတ်ႈ မိူဝ်ႈလိူၼ်ထူၼ်ႈ 7 တီႈပူၼ်ႉမႃး ႁဵတ်းၼႆၼၼ်ႉၶႃႈၼႃႇ။ ၵေႃႈႁဵတ်းႁႂ်ႈၵူၼ်းမိူင်းဢႃႇၾၵၼ်ႇၼႆႉ ၶဝ်ၼႆႉၵေႃႈ ယဵၼ်းပဵၼ်ၵူၼ်းတီႈဢမ်ႇမီးဝတ်းဝႂ်ၵႂႃႇ ႁဵတ်းၸိူင်ႉၼႆႁႄႉ မၢင်ၵေႃႉၼႆႉ တႃႇတေပွၵ်ႈၶိုၼ်းမိူင်းၵေႃႈ သမ်ႉဢမ်ႇၸၢင်ႈ ႁဵတ်းၸိူင်ႉၼႆၶႃႈၼႃႇ။ တွၼ်ႈတႃႇၵူၼ်းမိူင်းႁူမ်ႈတုမ်မျၢၼ်ႇမႃႇတႄႉၵေႃႈ ဢၼ်ပိူၼ်ႈပိုၼ်ၽၢဝ်ႇ ပိၵ်ႉဢိုတ်းၵိုတ်းပႅတ်ႈ ဢၼ်ပဵၼ်ဝႂ်ဢၼ်ပၼ်ၸူဝ်ႈၶၢဝ်း ဢၼ် TPS ၼႆႉတႄႉၵေႃႈ ပဵၼ်ၼႂ်းလိူၼ်ၼႆႉၼၼ်ႉၶႃႈၼႃႇ။ တွၼ်ႈတႃႇၵူၼ်းမိူင်းဢႃႇၾၵၼ်ႇၶဝ်တႄႉၵေႃႈ ၶဝ်ၵိုတ်းၼႆႉ ၸဵမ်မိူဝ်ႈလိူၼ်ထူၼ်ႈ 7 တီႈပူၼ်ႉမႃးၼႆႉၶႃႈဢေႃႈ။ လိူဝ်သေၼၼ်ႉၵေႃႈ တၢင်းၾၢႆႇလူင်ပွင်ၸိုင်ႈၵေႃႈ ယင်းပိုၼ်ၽၢဝ်ႇပႃးထႅင်ႈဝႃႈ ႁႂ်ႈၶိုၼ်းမႄးထတ်းၶိုၼ်း ဝႂ်ဢၼ်ၵူၼ်းပၢႆႈၽေးၶဝ်တၢင်ႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မၢင်ၵေႃႉမၢင်ၵူၼ်း ပိူၼ်ႈၵေႃႈထတ်းႁၼ်ဝႃႈ မၼ်းမိူၼ်ၸိူင်ႉၼင်ႇဝႃႈ ႁဵတ်းႁႂ်ႈၵူၼ်းဢႃႇၾၵၼ်ႇၶဝ်ၼႆႉ မၢင်ၸိူဝ်းၼႆႉ ၶဝ်ထူပ်းတၢင်းယၢပ်ႇၽိုတ်ႇႁႅင်းၼႃႇယဝ်ႉႁိုဝ် ႁဵတ်းၼႆၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းဢႃႇၾၵၼ်ႇၶဝ် မၢင်ၵေႃႉၼႆႉ ၶဝ်ပွၵ်ႈၶိုၼ်းမိူင်းၵေႃႈ မၼ်းဢမ်ႇၸၢင်ႈယဝ်ႉ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ တႃႇလီႇပၢၼ်ႇၶဝ်ၼႆႉၵေႃႈ ၽွင်းငမ်းဝႆႉယူႇ ႁဵတ်းၼႆၼၼ်ႉၼႃႇၼႄႇ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈၼႄႇ ပီႈပီႈၼွင်ႉၼွင်ႉႁဝ်းၶႃႈ။ မိူဝ်ႈၼႆႉၼႆႉၵေႃႈ မီးၶၢဝ်ႇယႂ်ႇလူင်မႃးထႅင်ႈႁဵတ်းၼႆၶႃႈၼႃႇ။ တၢင်းၾၢႆႇလူင်ပွင်ၸိုင်ႈၼႆႉၶႃႈၼႃႇ ပီႈၼွင်ႉၶႃႈ ဢွၵ်ႇၶေႃႈသင်ႇဢွၵ်ႇမႃးထႅင်ႈ ႁႂ်ႈၶိုၼ်းထတ်းၶိုၼ်း ၵူၼ်းတီႈဢၼ်ယိပ်းဝႆႉဝႂ်ၶဵဝ် ႁဵတ်းၼႆၶႃႈဝႃႈၼႆၼႃႇ။ ၵူၼ်းတီႈဢၼ်လႆႈဝႂ်ၶဵဝ်ဝႆႉယဝ်ႉၼၼ်ႉၵေႃႈ ဢမ်ႇလွတ်ႈၼႆၶႃႈၼေႃႈ။ ႁႂ်ႈၶိုၼ်းထတ်းၶိုၼ်းၼႆၶႃႈဝႃႈၼႃႇ။ ဢၼ်ႁႂ်ႈထတ်းၶိုၼ်းၼႆႉတႄႉၵေႃႈ ပဵၼ်ၵူၼ်းဝၢၼ်ႈၵူၼ်းမိူင်း ဢၼ်လုၵ်ႉမႃးတီႈ 19 မိူင်း ႁဵတ်းၸိူင်ႉၼႆၼႆႉ။ ၼႂ်း 19 မိူင်းၼႆႉသမ်ႉ ပႃးဝႆႉမိူင်းႁူမ်ႈတုမ်မျၢၼ်ႇမႃႇၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ။ 19 မိူင်းၼၼ်ႉၶႃႈၼႃႇ မိူၼ်ၸိူင်ႉၼင်ႇ မိူင်းႁူမ်ႈတုမ်ဝႃႈ မိူင်းဢႃႇၾၵႃႇၼိသတၢၼ်ႇဝႃႈ မိူင်းၶျၢတ်ႉဝႃႈ ယဝ်ႉၵေႃႈ Republic of the Congo ၶႃႈၼေႃႈ။ ယဝ်ႉၵေႃႈ ႁႃႇတီႇ ဢီႇရၢၼ်ႇ လီႇပီးယႃး သူဝ်ႇမႃႇလီႇယႃး သူႇတၢၼ်ႇ ယေႇမဵၼ်ႇၶဝ် ပႃးလၢဝ်း လၢဝ်းၵေႃႈပႃး ဝေႇၼေႇၸူၺ်ႇဝေးလႃးၵေႃႈပႃး ႁဵတ်းၼႆၶႃႈၼႄႇ။ တင်းသဵင်ႈတင်းမူတ်းၵေႃႈ တေမီးယူႇ 19 မိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈၶိုၼ်းထတ်းၶိုၼ်းၼႆၶႃႈဝႃႈ ၽႄသမ်ႉဝႃႈ လႆႈဝႂ်ၶဵဝ်ၵႂႃႇယဝ်ႉၵေႃႈ ႁဵတ်းၼႆၶႃႈၼႃႇ။ ဢထိၵမၼ်းၼႆႉတႄႉၵေႃႈ ၵူၼ်းတီႈဢၼ်မီးဝႆႉဢမူႉၶႃႈၼေႃႈ ၵူၼ်းတီႈမီးဝႆႉတၢင်းၽိတ်းဢႃႉ ယၢမ်ႈႁဵတ်းတၢင်းၽိတ်းႁႃႉ ဢမ်ႇၼၼ်ၵေႃႈ မၼ်းဢမ်ႇသိုဝ်ႈဢမ်ႇယူဝ်းႁၢင်ႈႁႃႉ သင်သိင်ႁႃႉ ႁဵတ်းၸိူင်ႉၼႆၶႃႈၼႄႇ။ ၵူၼ်းၸိူဝ်းဢၼ်လႆႈမႃးလူၺ်ႈ ဢမ်ႇပေႃးသိုဝ်ႈပေႃးယူဝ်း ဢမ်ႇၼၼ်ၵေႃႈ မီးလွၵ်းလၢႆးလဵင်ႉလႅၼ် ပႃးၸဵမ်ၵူၼ်းဢၼ်ယၢမ်ႈမီးတၢင်းၽိတ်းဝႆႉလႄႈ ၸိူဝ်းၼႆႉၵေႃႈ ၸၢင်ႈၺႃးႁွင်ႉထတ်းၶိုၼ်းၼႆ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ငဝ်းလၢႆးတီႈမိူင်းဢမေႇရိၵႃႇ မိူဝ်ႈလဵဝ်ၼႆႉ ပဵၼ်ဝႆႉႁဵတ်းၼႆယဝ်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈၼႆႉၼႃႇ။ မိူၼ်ၸိူင်ႉၼင်ႇတီႈဢႃႇၾၵႃႇၼိသတၢၼ်ႇၼႆႉၵေႃႈ ႁဝ်းၶႃႈၵေႃႈတေႁူႉၵၼ်ၶႃႈၼေႃႈ။ ၵူၼ်းဢႃႇၾၵၢၼ်ႇၶဝ်ၼႆႉ ႁဵတ်းၼႆ တႃႇၶဝ်တေပွၵ်ႈၶိုၼ်းၼႆႉ မၼ်းၵေႃႈဢမ်ႇငၢႆႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၸုမ်းတႃႇလီႇပၢၼ်ႇၶဝ်ၼႆႉၵေႃႈ ဢမ်ႇပေႃးၵျိူၵ်ႈၶဝ်ၵႃႈႁိုဝ်ၼၼ်ႉၶႃႈၼႃႇၼေႃႈ။ ၵူၼ်းၸိူဝ်းတီႈဢၼ်ယူႇၾၢႆႇဢမေႇရိၵၢၼ်ႇႁႄႉၵေႃႈ ၸွႆႈထႅမ်ပၼ်ဢမေႇရိၵၢၼ်ႇၼႆၶႃႈၼႃႇ။ မိူဝ်ႈၽွင်းၼၼ်ႉ မိူဝ်ႈၽွင်းတီႈပဵၼ်ပၢင်တိုၵ်းၵၼ်ဝႃႈ သွင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼႃႇ။ ၵမ်းၼႆႉ ၵူၼ်းၸိူဝ်းဢၼ်ယူႇၾၢႆႇဢမေႇရိၵၢၼ်ႇႁႄႉၵေႃႈ ၸွႆႈၵေႃႈ ၶဝ်ၵေႃႈထၢင်ႇဝႃႈ တေလီႁႄႉၵေႃႈ ၶဝ်တေလႆႈလီဝႃႈ သင်ဝႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉၵေႃႈ သမ်ႉမႃးၺႃးငဝ်းလၢႆးၸိူင်ႉၼႆႁႄႉလႄႈ မၼ်းၵေႃႈႁဵတ်းႁႂ်ႈၸိူဝ်းၶဝ်ၼႆႉ ယၢပ်ႇတႄႉ။ မိူၼ်ၼင်ႇမိူဝ်ႈလဵဝ်ၼႆႉ ဢၼ်ၶူင်းၵၢၼ် ဢၼ်ၵူၼ်းပၢႆႈၽေးဝႃႈ သင်ဝႃႈ ႁဵတ်းၼႆ ၵဵဝ်ႇၵပ်းလွင်ႈဢႃႇၾၵၢၼ်ႇၼႆႉၵေႃႈ ၺႃးဢိုတ်းဝႆႉမူတ်းယဝ်ႉၼႃႇ မိူဝ်ႈလဵဝ်ၼႆႉၼေႃႈ။ ဢိင်ၼိူဝ်ပိူင်ပဵၼ်မိူဝ်ႈဝႃးၼႆႉႁႄႉၵေႃႈၼႆ ၵမ်းၼၼ်ႉလႄႈ ၵူၼ်းပၢႆႈၽေးတင်းၼမ်တင်းလၢႆၼႆႉၵေႃႈ ထူပ်းတၢင်းယၢပ်ႇၵၼ်ဝႆႉယူႇၼႆႉ ၽွင်းယၢမ်းမိူဝ်ႈလဵဝ်ၼႆႉၼႃႇ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ယဝ်ႉၵေႃႈ ႁၼ်ထိုင်ဝႃႈ မၼ်းလႆႈတွၼ်ႈသွၼ်ဢီႈသင်ၽွင်ႈၼႆၶႃႈၼေႃႈ။ ၵေႃႈ ဢုပ်ႇဢူဝ်းၼႄၵၼ်မႃးလႆႈၶႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။